ၶၢဝ်ႇ မိၼ်းဢွင်ႇလၢႆႇ လၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇမီးၵတိသႅတ်ႈၸႃႇ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၶႃႈႁၢပ်ႇၵၢၼ်ၵူၼ်းမိူင်းမေႃႇလမႅင်ႇသေ လၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸဵမ်ၸုမ်းၵိုတ်းတိုၵ်းလႄႈ ၸုမ်းတိုၵ်ႉယူႇသဝ်းၸိူဝ်းၼႆႉ ဢမ်ႇမီးၵတိသႅတ်ႈၸႃႇတေႃႇၸိုင်ႈမိူင်း တူၺ်းပုၼ်ႈပၢင်ႈပၢႆးမၢၵ်ႈမီးၸဝ်ႈၵဝ်ႇသေ ႁူမ်ႈမိုဝ်းၵၼ်တင်းၸုမ်းၵႃႉၶၢႆၼွၵ်ႈမႆႈမီႈၵူၺ်းလႄႈ ၸိုင်ႈမိူင်းဢမ်ႇလႆႈၶွၼ်ႇ ဝႃႈၼႆ။ ဝၼ်းထီႉ 16 11 လိူၼ် ပီ 2025 ယၢမ်းၵၢင်ၶမ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၵူၼ်းမိူင်းတီႈမေႃႇလမႅင်ႇသေ လၢတ်ႈဝႃႈ ယွၼ်ႉပိူဝ်ႈၵၢၼ်ၵႃႉၶၢႆၼွၵ်ႈမႆႈမီႈ လိူင်ႇၼမ်မႃးလႄႈ ယၢမ်းလဵဝ်လႆႈပိၵ်ႉလၢၼ်ႇလႅၼ်လိၼ်ဝႆႉၵမ်ႈၽွင်ႈ။ ၵၢၼ်ၵႃႉၶၢႆၵၢတ်ႇမိုတ်ႈၼႆႉ ႁဵတ်းႁႂ်ႈပဵၼ်ႁႅင်းလူင် တႃႇႁႂ်ႈၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ် မီးႁႅင်းသေ သိုပ်ႇသၢႆၸႂ်လိပ်းၶီႈ လႆႈၶဝ်ႈႁိုင် တုမ်ႉတိူဝ်ႉလွင်ႈၵတ်းယဵၼ်ၼိမ်တဵင်ႈၼႆယဝ်ႉ။ သိုၵ်းမၢၼ်ႈလၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းယၢင်းၽိူၵ်ႇၼႆႉ သၢင်ႈလွင်ႈသုၵ်ႉယုင်ႈဢူၼ်ႈၵဝ်း ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလူႉၵွႆ ႁဵတ်းႁႂ်ႈဢမ်ႇမီးလွင်ႈၵတ်းယဵၼ်ၼိမ်တဵင်ႈ ဝႃႈၼႆပႃး။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ မိူဝ်ႈဝၼ်းထီႉ 16 11 လိူၼ် ပီ 2025 ယၢမ်းၵၢင်ၼႂ် ႁွတ်ႈထိုင်ဝဵင်းၽႃဢၢင်ႇ မိူင်းယၢင်းၽိူၵ်ႇ ၽိူဝ်ႇထိုင်ၶဝ်မၼ်းၸၢႆးလိုဝ်းၵႂႃႇသေလႄႈ လႆႈမႆႈၸႂ်လွင်ႈႁူမ်ႇလူမ်ႈၼႆသေ ဢမ်ႇႁတ်းသိုပ်ႇယူႇတေႃႇ ၼႅတ်ႈၵိုင်ႉၵၢင်ႉဢွၵ်ႇဝဵင်းမေႃႇလမႅင်ႇ မိူင်းမွၼ်းၵမ်းလဵဝ်။ သိုဝ်ႇၶၢဝ်ႇယႂ်ႇမၢၼ်ႈလၢႆလၢႆဢၼ် တႅမ်ႈတၢင်ႇဝႆႉၼင်ႇၼႆ။ လိူဝ်ၼၼ်ႉ ၼင်ႇႁိုဝ်ၵၢၼ်တေႃႇလွင်းလႄႈ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး တေဢမ်ႇၶိုၼ်းငွၵ်ႈႁူဝ်ပဵၼ်တူဝ်လႆႈမႃးၶိုၼ်းၼၼ်ႉၵေႃႈ လႆႈယႃႉပႅတ်ႈႁူင်းၵေႃႇၵႆႇၶဝ် ပႅတ်ႈတင်းၼမ်တင်းလၢႆ တီႈလႅၼ်လိၼ်ထႆး။ ၽွင်းလုမ်ႈၾႃႉပၼ်ႁႅင်းဢီး တႃႇၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ၽွင်းဢမေႇရိၵၢၼ်ႇ ၽေႃႈၸုမ်းၽဵဝ်ႈမူၺ်ႉၸုမ်းၵျႃးၽႅၼ်ႉသေ လူင်းမိုဝ်းႁဵတ်းၵၢၼ်ယူႇၸိူင်ႉၼႆၼႆႉ ယူႇတီႈသိုၵ်းမၢၼ်ႈၵေႃႈ တေဝႆႉပဵၼ်ၵၢၼ်ၸိူဝ်ႉၸၢတ်ႈဢၼ်ၼိုင်ႈသေ တေၽဵဝ်ႈမူၺ်ႉ KK ၽၵ်ႉၵႂႃႇၼႆ မၼ်းၸၢႆးလၢတ်ႈၵႂႃႇၼင်ႇၼႆ။ သိုၵ်းမၢၼ်ႈၼႆႉ ႁူမ်ႈၵၼ်တင်းတပ်ႉပႂ်ႉလႅၼ်လိၼ် ဢၼ်ၶဝ်ၵုမ်းၵမ်လႆႈၼၼ်ႉသေ ၶဝ်ပိုတ်းယိုဝ်းႁူင်းၵျႃးၽႅၼ်ႉတီႈ KK ၽၵ်ႉ မိူဝ်ႈႁၢင်လိူၼ်ဢွၵ်ႇထူဝ်ႇပႃႇ။ ၵူၼ်းႁဵတ်းၵၢၼ်တီႈၼၼ်ႈ ဢွၼ်ၵၼ်ပၢႆႈၵႂႃႇ ၵေႃႉႁူႉၵေႃႉတၢင်း။ ဝၢႆးၼၼ်ႉ သွင်သၢမ်ဝၼ်း သိုၵ်းမၢၼ်ႈပွႆႇမၢၵ်ႇယႃႉႁူင်းၵေႃႇၵႆႇ လူႉၵွႆၵူၼ်ႇပင်း။ တေႃႇထိုင်ၵၢင်လိူၼ်ၼူဝ်ႇဝႅမ်ႇပႃႇၼႆႉ သိုၵ်းမၢၼ်ႈၶဝ်ပိုၼ်ၽၢဝ်ႇဝႃႈ ယႃႉၵွႆၵႂႃႇယဝ်ႉ 100 လင်ၼႆယဝ်ႉ။ ၵူၺ်းၵႃႈ ၽူႈပၵ်းတႃၵၢၼ်မိူင်းၶဝ်တႄႉ လၢတ်ႈဝႃႈ KK ၽၵ်ႉၼႆႉ ပဵၼ်ယွမ်ႇဢိတ်းဢွၼ်ႇၶွင်ၸုမ်းၵျႃးၽႅၼ်ႉၵူၺ်း။ သိုၵ်းမၢၼ်ႈႁဵတ်းၵႅင်ႈႁဵတ်းၼႄလုမ်ႈၾႃႉၵူၺ်း။ တၢင်ႇတီႈတၢင်ႇဝဵင်း တီႈဢၼ်မီးႁူင်းၵျႃးၽႅၼ်ႉယႂ်ႇ တိုၵ်ႉမီးထႅင်ႈတင်းၼမ် သိုၵ်းမၢၼ်ႈဢမ်ႇႁတ်းတိူဝ်ႉႁတ်းၽဵဝ်ႈ ဝႃႈၼႆ။ ၸုမ်းၵျႃးၽႅၼ်ႉၼႆႉ ပၵ်းတႃၸူးၸိုင်ႈမိူင်း ဢၼ်ပၵ်းပိူင်မၢႆမီႈ ဢမ်ႇႁူမ်ႇငမ်းၵူၼ်းမိူင်းၼၼ်ႉလႄႈ ၼႂ်းၵုၼ်ၶဵဝ်ဢေးသျႃးၼႆႉ မိူင်းမၢၼ်ႈ မိူင်းၵမ်ႇပူးတီးယႃး မိူင်းၾိလိပ်ႉပိၼ်း ပဵၼ်ပိုၼ်ႉတီႈဢၼ်မီးၸုမ်းၵျႃးၽႅၼ်ႉၼမ်သုတ်းၼႆ ၸုမ်းပၵ်းတႃတူၺ်းလွင်ႈၵျႃးၽႅၼ်ႉ တႅမ်ႈဢွၵ်ႇဝႆႉၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။